တႆးဝၢၼ်ႈႁၢႆးၼေႃႈ။ ၸဝ်ႈတႆးဝႆႉၼႂ်းၶွင်ၶႃႈၼႃႈ။ ဢဝ်ဝႆႉၵွၼ်ႇ။ ၼႆႉ ဢီႇဝၼ်းၼေႃႈ မႂ်းတေမႃးလူင်းတရၢင်းႁဵတ်းၵၢၼ်တီႈၼႆႈဢႃႈ။ တီႈၼႆႈၼႆႉ ပေႃးဢမ်ႇၸႂ်ႈၵူၼ်းႁဵတ်းၸၼ်ႉလိၵ်ႈသုင်ဝႃႈ သုတ်းၸၼ်ႉလိၵ်ႈသုင်ၼႆႉ ပိူၼ်ႈဢဝ်ဝႆႉ။ ဢမ်ႇမီးၼႃႈတၢင်းဢၢႆသေဢိတ်း ႁဵတ်းသင်လႄႈ ဢမ်ႇၵႂႃႇႁဵတ်းၵၢၼ်ၵေႃႇသၢင်ႈလႄႈ ၵဵပ်းငိုၼ်းယၢပ်ႇၶၢႆလႃႇ။ ၵၢၼ်ဢၼ်ၼႆႉ မၼ်းဢမ်ႇလႆႈၽၵ်းသူ။ ပီႈၼွင်ႉသၢင်ႇၵၼ် ပႆႇၸူးႁႃႉလႄႈ မီးၵူၼ်းမႃးလူင်းလၢႆးၸိုဝ်ႈႁဵတ်းၵၢၼ်ႁႃႉ သွင်ၵေႃႉလႄႈ ၶဝ်ပႆတၢင်းၼႆႉႁႃႉ။ ပႆၵႂႃႇၵိုတ်းၼွင်ႉဢီႇဝၼ်းၼွၵ်ႈၼႆႉ ႁၢမ်ႈပၼ်ၶဝ်ႁႃႉ ပႆလႄႈ။ ဢူဝ်ႇၶေႇ ၵူၼ်းၼုမ်ႇတူဝ်ၼႃႇ ၸတ်းၵၢၼ်ပႆၼႆႉၼႃႇ ၵေႃႈလႄႈ ၶဝ်ႈပႆတၢင်းၼႆႉၵွၼ်ႇ ၼႃႇၶႃႈ။ ၼႆႉ သဵၼ်ႈမၢႆၶွင်မၼ်းတူၺ်းဢႃႈ တေဢဝ်မႃးတီႈဝၢၼ်ႈၼွၵ်ႈၼႆႉ။ တေဢဝ်ၶဝ်ႈၵွင်ႈၵႂႃႇ ၸုတ်ႈၵႂႃႇၼိုင်ႈၵႂႃႇ ၼႃႇၶႃႈ။ ဢူဝ်ႇၶေႇ ၼေႃႈ မႃးတွင်းပဵၼ်ၼၼ်ႉၼႃႇ။ ႁိူၺ်း ၵူၺ်းၵႃႈ ဢီႇၼႆႉ မၼ်းပဵၼ်ၵူၼ်းဝၢၼ်ႈၼွၵ်ႈၼႃႇ တေႁွင်ႉၶဝ်ႈၵႂႃႇၼႃႇ။ မႃးတွင်းပဵၼ်။ ၼွင်ႉႁၢင်ႈၼႆႉၵႃႈ။ ဢေႃႈ မႄႈၸဝ်ႈ။ ပဵၼ်ၵူၼ်းဝၢၼ်ႈၼွၵ်ႈ ပဵၼ်ဢၢႆႈၵူၼ်းဝၢၼ်ႈၼွၵ်ႈ။ ၵူၼ်းလဵင်ႉၶႃႈ ၵူၼ်းၼႆႉပဵၼ်ၵူၼ်းဝၢၼ်ႈၼွၵ်ႈၶႃႈ။ ဢေႃႈ ဢမ်ႇပဵၼ်သင် ၶဝ်ၵေႃႈတေပဵၼ်ၵူၼ်းတႅပ်းတတ်းဝႆႉ။ ဢေႃႈၶႃႈ။ ႁႂ်ႈယင်းတူၺ်း ယဝ်ႉၼွင်ႉယၢမ်ႈႁဵတ်းၵၢၼ်တီႈလႂ်မႃးၶႃႈ။ ၸွမ်းပဵၼ်တွၼ်ႈတၢင်းသိုပ်ႇ။ ယဝ်ႉ ၸႃႉလၢင်းၶွင်ၼေႃႈ ၼွင်ႉၼေႃႈ ယၢမ်ႈႁဵတ်းၵၢၼ်တီႈလႂ်မႃးၶႃႈ။ တိုၵ်ႉသုတ်းႁူင်းႁဵၼ်းမႃးမိူၼ်ၵၼ်ၶႃႈ။ ယဝ်ႉ တင်းသွင်ၵေႃႉ တွင်ႈယၢမ်ႈႁဵတ်းၵၢၼ်တီႈလႂ်မႃးၶႃႈႁႃႉ။ ပႆႇယၢမ်ႈ ပႆႇယၢမ်ႈၶႃႈ။ ယဝ်ႉ ၼွင်ႉသႅင်လူး ယၢမ်ႈႁဵတ်းၵၢၼ်တီႈလႂ်မႃးၶႃႈ။ ဢေႃႈၶႃႈ မိူဝ်ႈဢွၼ်တၢင်းၶႃႈ ယူႇတီႈဝၢၼ်ႈၶႃႈၵေႃႈ ၸွႆႈပေႃႈမႄႈႁဵတ်းၵၢၼ်တီႈႁိူၼ်းၶႃႈ။ ယဝ်ႉၵေႃႈ ၶဝ်ႈမႃးၼႂ်းမိူင်း မႃးႁဵတ်းၵၢၼ်တီႈႁူင်းၵၢၼ်တီႈၼိုင်ႈ မၼ်းလႆႈလုသုမ်းၵႂႃႇလႄႈ တေႃႈလဵဝ်ၵေႃႈၶႃႈ တိုၵ်ႉႁႃၵၢၼ်ဝႆႉယူႇၶႃႈ။ ဢူဝ်ႇၶေႇ လၢတ်ႈၶႃႈ ၵူႈၵေႃႉ ႁွင်ႉၼွင်ႉသႅင်မႃးၶဝ်ႈၽိုၵ်းၵၢၼ်လႆႈၼႃႇ။ ဢေႃႈၶႃႈ ပေႃႈလဵင်ႉ။ ပေႃႈလဵင်ႉၶႃႈ တေဢမ်ႇထတ်းသၢင်လွင်ႈၼႃႈၵၢၼ်ၶႃႈယဝ်ႉၶႃႈႁႃႉ၊ ပေႃးဝႃႈၶႃႈလုၵ်ႉဝၢၼ်ႈၼွၵ်ႈမႃးၵူၺ်း ႁူင်းႁဵၼ်းၵေႃႈၶႃႈ လႆႈသုတ်းၸၼ်ႉသုင်ၶႃႈ။ ၸႂ်ႈယဝ်ႉၶႃႈ ပေႃႈလဵင်ႉ ၶဝ်ပဵၼ်ၵူၼ်းဝၢၼ်ႈၼွၵ်ႈဢွၼ်ႇၵူၺ်း ဢမ်ႇမီးပၢႆးႁူႉပၢႆးႁၼ်သင် ပေႃႈလဵင်ႉႁဝ်းတေႁပ်ႉၶဝ်ႁဵတ်းၵၢၼ်ယူႇၶႃႈႁႃႉ။ ပေႃႈလဵင်ႉၶႃႈ တီႈႁဵတ်းၵၢၼ်ႁဝ်း မီးတႃႇၼိုင်ႈၵေႃႉဝႆႉၶႃႈ။ လွင်ႈၼၼ်ႉ ႁဝ်းတေပဵၼ်ၵူၼ်းၵေႃႉတႅပ်းတတ်းသဵၼ်ႈၸႂ်ၵူၺ်း။ တီႈႁူင်းၵၢၼ်ႁဝ်းၼႆႉ လူဝ်ႇၵူၼ်းတီႈႁဵၼ်းလီၸၼ်ႉသုင်လႄႈ လူဝ်ႇၵူၼ်းတီႈမီးငိုၼ်းၼမ်၊ လူဝ်ႇပဵၼ်ၵူၼ်းတီႈမီးၼမ်ႉၸႂ်လီလႄႈ ပဵၼ်ၵူၼ်းတီႈမီးသၸ်ႉၸႃႇ။ ယဝ်ႉၵေႃႈ လူဝ်ႇပဵၼ်ၵူၼ်းတီႈမေႃထၢင်ႇလႆႈၵူၼ်းၸိူင်ႉၼၼ်ၵေႃႈ ပေႃးယဝ်ႉ။ ၵူၺ်းၵႃႈ ပေႃႈလဵင်ႉၶႃႈ။ သူၵေႃႈမိူၼ်ၼၼ် ႁႂ်ႈၵူၼ်းတီႈၽၢႆႇၼွၵ်ႈဝႆႉ ဢွၵ်ႇၵၼ်လႆႈယဝ်ႉ။ ၵမ်းဝၼ်း ၵမ်းဝၼ်း ၽႃႇလၢတ်ႈၸွမ်းဢၢႆႈၶုၼ်းၸွမ်းၼႃႈ။ ၶႃႈ။ ယဝ်ႉ ၼွင်ႉၶဝ်ၵေႃႈမိူၼ်ၵၼ်ၼႃႇ၊ ဢမ်ႇၸႂ်ႈဝႃႈ ၼုင်ႈၶူဝ်းႁၢင်ႈလီလီယဝ်ႉ တေၵႂႃႇႁႃထၢင်ႇလႆႈၵူၼ်းၸိူင်ႉၼႆ။ ၼွင်ႉၶဝ်ၵေႃႈ ပိူၼ်ႈမၢင်ၵေႃႉၵေႃႈ ပိူၼ်ႈၵေႃႈ လုၵ်ႉဝၢၼ်ႈၼွၵ်ႈမႃးႁဵတ်းၵၢၼ်ၼႂ်းမိူင်း၊ ပိူၼ်ႈၵေႃႈ တေလႆႈသူင်ႇငိုၼ်းသူင်ႇမိူဝ်း လဵင်ႉပေႃႈမႄႈတၢင်းၼွၵ်ႈ။ ပေႃးဝႃႈ ၼွင်ႉၶဝ်ၵႂႃႇႁဵတ်းၵၢၼ်တၢင်းၼွၵ်ႈၵေႃႈ တေပႆၵႂႃႇႁႃထၢင်ႇလႆႈၵူၼ်းၸိူင်ႉၼႆၼႃႇ၊ ပေႃးၶႃႈလႆႈယဝ်ႉ။ ဢေႃႈၶႃႈ။ ပေႃးၸိူင်ႉၼၼ် ၽူႈၸတ်းၵၢၼ်ႁဝ်းၶႃႈ ၶပ်ႉၶိုင်ပၼ်ၼွင်ႉႁဝ်းၼႃႇ တွၼ်ႈတႃႇႁဵတ်းၵၢၼ်မိူင်းၽွင်ၼႆႉ။ ဢေႃႈၶႃႈ ပေႃႈလဵင်ႉ တွင်းလႆႈယႃႇမႆႈၸႂ်ၶႃႈ။ ယိၼ်းၸူမ်းၼႆၶႃႈယဝ်ႉ ပေႃႈလဵင်ႉ။